မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၽူႈမီးပုၼ်ႈၽွၼ်းၾၢႆႇထႆးလႄႈ မိူင်းႁူမ်ႈတုမ် ႁူပ်ႉထူပ်းဢုပ်ႇဢူဝ်းၵၼ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၸဝ်ႈၸၢႆးၵဝ်ႇ ၶိူဝ်းႁေႃၶမ်း မိူင်းဢင်းၵိတ်ႉ ထုၵ်ႇၺႃးတီႉၺွပ်းၵုမ်းတူဝ်။ ၼႂ်းတွၼ်ႈၼႆႉ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းပႃးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၽူႈမီးပုၼ်ႈၽွၼ်းၾၢႆႇထႆးလႄႈ မိူင်းႁူမ်ႈတုမ် ႁူပ်ႉထူပ်းဢုပ်ႇဢူဝ်းၵၼ်ၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆး လႄႈတင်း ၽွင်းလူင်ၾၢႆႇၼွၵ်ႈမိူင်း မိူင်းႁူမ်ႈတုမ် ဢၼ်မီးၸိုဝ်ႈဝႃႈ တၢၼ်းသူၺ်ႇ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၼႆၶႃႈ။ ဢၼ်လႆႈႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းၼႆႉတႄႉၵေႃႈ ဢုပ်ႇၵၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵႃႉၶၢႆ တၢင်းပွတ်းတွၼ်ႈလႅၼ်လိၼ် လွင်ႈၵမ်ႉထႅမ်ပၼ်ႁႅင်း ပိူဝ်ႈတႃႇႁႂ်ႈမီးမႃး လွင်ႈမၼ်ႈၵိုမ်း လွင်ႈလွတ်ႈၽေး တၢင်းပွတ်းတွၼ်ႈလႅၼ်လိၼ် လႄႈ ၵလိတ်ႈလွင်ႈၶွင်ႉၶမ် ဢမ်ႇဝႃႈတေပဵၼ် ၸုမ်းယွၵ်ႇလႅၼ်ၸႃးၽႅၼ်ႉ လွင်ႈယႃႈမဝ်းၵမ် လွင်ႈဢၢႆၵွင်ႉဢၢႆၵႂၼ်း ၾူၼ်ႇမိူင်းမူဝ်း ပႃးၸဵမ် ၼမ်ႉဝႃႈသင်ဝႃႈၸိူဝ်းၼႆႉ။ ယွၼ်ႉၵွပ်ႈပိူဝ်ႈဝႃႈ မႄႈၼမ်ႉမၢင်သၢႆမၢင်တီႈၼႆႉ ၵူတ်ႇထတ်းထူပ်းႁၼ်ဝႃႈ မၼ်းဢမ်ႇလွတ်ႈၽေး မၼ်းမီးၵွင်ႉ မၼ်းမီးသၢၼ်ၼူဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ဢုပ်ႇဢူဝ်းပႃး ၵဵဝ်ႇၵပ်းလူၺ်ႈလွင်ႈဢႃႇသီႇယၼ်ႇ လႄႈ မိူင်းႁူမ်ႈတုမ် ၼႂ်းဢၼႃႇၵၢတ်ႈၶႃႈ။ လိူဝ်သေၼၼ်ႉၵေႃႈ ဢုပ်ႇဢူဝ်းၵၼ်ပႃး ၵဵဝ်ႇလူၺ်ႈလွင်ႈထႆး တေၵမ်ႉထႅမ်ပၼ်ႁႅင်း လွင်ႈတူင်ႉၼိုင်ႁဵတ်းသၢင်ႈ ၼႂ်းမိူင်းႁူမ်ႈတုမ် ပိူဝ်ႈတႃႇႁႂ်ႈမီးမႃး လွင်ႈငမ်းယဵၼ် ဢၼ်တီႈတေၸၢင်ႈမီးၽွၼ်းပၢင်ႈၽွၼ်းလီ တေႃႇၵူၼ်းဝၢၼ်ႈၵူၼ်းမိူင်း တင်းသွင်ပႃႈသွင်ၾၢႆႇၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈႁၼ်လၢႆပႃႈလၢႆၾၢႆႇ ပိူၼ်ႈဢွၼ်ၵၼ်သူၼ်ၸႂ် ယဝ်ႉၵေႃႈ ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၶႃႈၼေႃႈ တီႈမိူင်းႁူမ်ႈတုမ်ၼႆႉၼႆ မိူဝ်ႈပူၼ်ႉမႃး လိူၼ်ထူၼ်ႈ 12 လႄႈ လိူၼ်ထူၼ်ႈ 1 ၼၼ်ႉၵေႃႈ လႆႈၸတ်းႁဵတ်းပၢင်လိူၵ်ႈတင်ႈၵႂႃႇ။ မိူဝ်ႈလဵဝ် ပၢင်လိူၵ်ႈတင်ႈၼႆႉၵေႃႈ ၸတ်းႁဵတ်းယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆသေလႄႈ ဢမ်ႇႁိုင်ဢမ်ႇၼၢၼ်းၼႆႉၵေႃႈ လႅပ်ႈတေမီးမႃး ၸုမ်းပွင်ၵၢၼ်ဝၢၼ်ႈမိူင်း ၸုမ်းမႂ်ႇ ဢၼ်လုၵ်ႉမႃးတီႈလိူၵ်ႈတင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႄၼေႃႈ။ ငဝ်းလၢႆးသမ်ႉ တေသိုပ်ႇပဵၼ်ၸိူင်ႉႁိုဝ်ၽွင်ႈလႄႈ ၸိူင်ႉၼၼ်တႄႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇ ၵေႃႈဝႃႈလႆႈၼႆၶႃႈဢေႃႈ။ ၸဝ်ႈၸၢႆးၵဝ်ႇ မိူင်းဢင်းၵိတ်ႉၶႃႈ ထုၵ်ႇၺႃးတီႉၺွပ်းၵုမ်းတူဝ် တေလႆႈဝႃႈပဵၼ်ၶိူဝ်းႁေႃၶမ်း ၵေႃႉႁႅၵ်ႈၼႂ်းႁွပ်ႈ 400 ပီ တီႈဢၼ်ထုၵ်ႇၺႃးတီႉၺွပ်းၵုမ်းတူဝ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢႅၼ်ႇတရူး မဝ်ႇပႅတ်ႉထႅၼ်ႇ ဝိၼ်ႇသိူဝ်ႇ ဢမ်ႇၼၼ်ၵေႃႈ ပဵၼ်ၸဝ်ႈၸၢႆးၵဝ်ႇ ၸဝ်ႈၸၢႆးဢႅၼ်ႇတရူးၼေႃႈ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ် ၼႂ်းတူတ်ႈတၢမ်ႇတၢင်းၽိတ်း တီႈဝႃႈထၢင်ႇထိုင်ဝႃႈ မီးလွင်ႈတူင်ႉၼိုင်ႁဵတ်းသၢင်ႈ ၵဵဝ်ႇၵပ်းလူၺ်ႈလွင်ႈဢမ်ႇၸွမ်းမၢႆမီႈ လွင်ႈၼၢင်းယိင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ သိုဝ်ႇၶၢဝ်ႇဢင်းၵိတ်ႉၶႃႈၼေႃႈ ဢွၼ်ၵၼ်တႅမ်ႈတၢင်ႇသေၵေႃႈ ထတ်းသၢင်ဝႃႈ ဢႅၼ်ႇတရူးၼႆႉ တေလႆႈဝႃႈ ပဵၼ်ၵူၼ်းၼႂ်းၶိူဝ်းႁေႃၶမ်း ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ် ၼႂ်းႁွပ်ႈ 400 ပီ ၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၶုၼ်ႁေႃၶမ်းၶျၢဝ်းသ်ၼႆႉၶႃႈၼေႃႈ ၵေႃႈလၢတ်ႈဝႃႈ ႁႂ်ႈပၵ်းပိူင်မၢႆမီႈၼႆႉ ၶပ်းၶိုင်ၵႂႃႇၸွမ်းၼင်ႇၶၵ်ႉတွၼ်ႈဢၼ်မီးဝႆႉၼၼ်ႉလႃႈ ႁဵတ်းၸိူင်ႉၼႆၶႃႈဢေႃႈ။ ပွင်ႇဝႃႈ ပဵၼ်သမ်ႉဝႃႈတေပဵၼ် ၶိူဝ်းႁေႃၶမ်းဝႃႈၼႆသေတႃႉ ပေႃးဝႃႈႁဵတ်းၽိတ်းၼႆၵေႃႈ ႁႂ်ႈႁဵတ်းၸွမ်းၼင်ႇပၵ်းပိူင်မၢႆမီႈတမ်းဝၢင်းဝႆႉၼၼ်ႉလႃႈ ၶႂ်ႈဝႃႈၸိူင်ႉၼႆယဝ်ႉၼႆၶႃႈ။ ဢႅၼ်ႇတရူးၼႆႉၶႃႈ တေလႆႈဝႃႈပဵၼ်လုၵ်ႈၸၢႆးၵေႃႉထီႉသွင် ၶွင်ၼၢင်းႁေႃၶမ်း ဢေႇလီႇၸပႅတ်ႉထီႉသွင် ၼၢင်းႁေႃၶမ်းမိူင်းဢင်းၵိတ်ႉၼႆၶႃႈ။ ပေႃးယဝ်ႉၵေႃႈ ပဵၼ်ၼွင်ႉၸၢႆးၶုၼ်ႁေႃၶမ်းၶျၢဝ်းသ်ထီႉသၢမ်ၼႆၶႃႈဢေႃႈ။ ဢႅၼ်ႇတရူးၼႆႉတႄႉၵေႃႈ တေလႆႈဝႃႈ ၶၢႆႉဢွၵ်ႇၼႂ်းဝင်းႁေႃၶမ်းယဝ်ႉၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ မီးၶၢဝ်ႇငၢဝ်းတီႈဢၼ်ဢမ်ႇပေႃးလီပေႃးလၵ်းၶႃႈ။ လႆႈႁူႉဝႃႈ မီးလွင်ႈတူင်ႉၼိုင်ၵဵဝ်ႇၶွင်ႈၸွမ်းပႃးတင်း ဢၼ်ပဵၼ် ၵျႅပ်ႉၾရီႇ ဢႅပ်ႉသတဵၼ်ႇ ၼႆၶႃႈ ပဵၼ်ၽူႈမၢၵ်ႈမီးလူင်ၸၢဝ်းဢမေႇရိၵၢၼ်ႇၼၼ်ႉၼႃႇၼေႃႈ ၵဵဝ်ႇလူၺ်ႈလွင်ႈဝႃႈ ပူၼ်ႉပႅၼ်ၼိူဝ်ၵႃႇမၼၢင်းယိင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်ပဵၼ် ၵျႅပ်ႉၾရီႇ ဢႅပ်ႉသတဵၼ်ႇ ၼႆႉၶႃႈ ဢမ်ႇႁူႉဝႃႈ ပီႈၼွင်ႉႁဝ်းၶႃႈ ၸွင်ႇသူၼ်ၸႂ်ၵေႃႈ ဢမ်ႇႁူႉၶႃႈၼႃႇ ၶၢဝ်ႇလွင်ႈမၼ်းၸၢႆးၼႆႉ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈလိုဝ်းလင်လူင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ တေလႆႈဝႃႈ ပဵၼ်ပေႃႈၵႃႉလူင် ၵဵဝ်ႇၵပ်းလူၺ်ႈလွင်ႈၼၢင်းယိင်း ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႆႉၼႃႇ။ မိူဝ်ႈပွၵ်ႈၼိုင်ႈၼႆႉ ၶႃႈယၢမ်ႈၵႂႃႇဢၢၼ်ႇလွင်ႈပိူၼ်ႈ ႁဵတ်းၼႆၶႃႈၼႆႉ။ ဢေႃႈ ဢၼ်ၶဝ်ၼႆႉၵေႃႈ တေမီးဝႆႉပိုၼ်ႉတီႈ ယဝ်ႉၵေႃႈ ဢဝ်မႄႈယႃႈၼၢင်းယိင်း ဝႃႈသင်ဝႃႈ ႁဵတ်းၸိူင်ႉၼႆမႃး ၶဝ်ၵေႃႈတေႁႂ်ႈၼၢင်းယိင်းၼႆႉ ၵႂႃႇၸူးၵၼ်မႃး ၸူးၵၼ်မႃး ပေႃးယဝ်ႉၵေႃႈ မီးၵူၼ်းယႂ်ႇၵူၼ်းလူင် ၵူၼ်းမၢၵ်ႈမီးၶဝ် ၸိူင်ႉၼႆၶႃႈၼႃႇ ၵႂႃႇထိုင်တီႈၼၼ်ႈႁေၵေႃႈ ၵႂႃႇၵဵဝ်ႇၶွင်ႈၸွမ်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ ပေႃးဝႃႈ ၽူႈလႂ်ၽႂ်ၵဵဝ်ႇၶွင်ႈၸွမ်းၼႆ ပိူၼ်ႈၼႆႉၵေႃႈ တေဢဝ်မႃးဢွၵ်ႇၶၢဝ်ႇ ဝႃႈသင်ဝႃႈ ႁဵတ်းၼႆၼႆႉ။ ပေႃးဝႃႈ ပီႈၼွင်ႉႁဝ်းၶႃႈ သူၼ်ၸႂ်ၶႂ်ႈႁူႉလွင်ႈမၼ်းၸၢႆးၼႆၶႃႈၼေႃႈ ၵျႅပ်ႉၾရီႇ ဢႅပ်ႉသတဵၼ်ႇ ၼႆၶႃႈၼေႃႈ ၼႆၵေႃႈ တႅမ်ႈဝႆႉလႆႈၼႆၶႃႈၼေႃႈ တေႁႃၶေႃႈမုၼ်းႁေၵေႃႈ မႃးၶႆႈၼႄၵၼ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈ။ ပေႃးဝႃႈမႃးတူၺ်းၼႆ ၼႂ်းၶိူဝ်းႁေႃၶမ်းဢင်းၵိတ်ႉၼႆႉၼႆႉၶႃႈဝႃႈ မိူဝ်ႈပူၼ်ႉမႃးၶႃႈၼေႃႈ မိူဝ်ႈပၢၼ် ၶဝ်ႁွင်ႉဝႃႈ ၽြႃးၸဝ်ႈၸၢဝ်းထီႉၼိုင်ႈၶႃႈၼေႃႈ ၼႂ်းၶိူဝ်းႁေႃၶမ်းမိူင်းဢင်းၵိတ်ႉ မိူဝ်ႈၽွင်းပီ 1647 ၼၼ်ႉၼႆၵေႃႈ ထုၵ်ႇၺႃးတီႉယွပ်းၵုမ်းတူဝ်ၼႆၶႃႈဢေႃႈ။ ယဝ်ႉၵေႃႈ ပိူၼ်ႈၵေႃႈဢဝ်ၶိုၼ်ႈလုမ်းတႅပ်းတတ်းတြႃးသေ ၺႃးတူတ်ႈတၢမ်ႇတၢႆၵႂႃႇ မိူဝ်ႈၽွင်းပီ 1649 ၼၼ်ႉ ႁဵတ်းၸိူင်ႉၼႆၶႃႈ။ မိူဝ်ႈၽွင်းပီ 2002 ၼၼ်ႉၵေႃႈ ၸဝ်ႈယိင်းဢႅၼ်းၶႃႈၼေႃႈ ဢၼ်ပဵၼ်ၼွင်ႉသၢဝ်ၶွင်ၶုၼ်ႁေႃၶမ်းၸၢဝ်းထီႉသၢမ်ၼႆႉၶႃႈ ၵေႃႈတေလႆႈဝႃႈပဵၼ်ၶိူဝ်းႁေႃၶမ်းၶႃႈ။ ၼႆႉၵေႃႈမီးလွင်ႈႁဵတ်းတၢင်းသင်တီႈၽိတ်းၼႆဢေႃႈ။ တၢင်းၽိတ်းၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ မီးဝႆႉၼွင်ႉမႃ လဵင်ႉမႃဝႆႉသေၵေႃႈ မႃၼႆႉသမ်ႉလႆႈၵႂႃႇၶူပ်းလုၵ်ႈဢွၼ်ႇ ၶူပ်းလုၵ်ႈဢွၼ်ႇသွင်ၵေႃႉ တီႈၼႂ်းသူၼ်သိူဝ်း မိူဝ်ႈလိူၼ်ထူၼ်ႈ 4 ပီ 2022 ၼၼ်ႉၼႆၶႃႈၼေႃႈ။ တၢင်းၾၢႆႇလုမ်းတႅပ်းတတ်းတြႃးၼႆႉၵေႃႈ လႆႈတႅပ်းတတ်းမႂ်ငိုၼ်း 500 ပွၼ်းလႄႈ ပၼ်ၵႃႈယွတ်ႇတႅၼ်းတီႈလုၵ်ႈဢွၼ်ႇၼၼ်ႉ 250 ပွၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃး ၵဵဝ်ႇၵပ်းလူၺ်ႈလွင်ႈၸဝ်ႈၸၢႆးၵဝ်ႇ ဢႅၼ်ႇတရူး ၼႆႉၶႃႈၼေႃႈ မီးၶၢဝ်ႇၶိုပ်ႈၼႃႈဢွၵ်ႇမႃး တေႃႇထိုင်မိူဝ်ႈၶမ်ႈဝႃးၼႆႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပွႆႇတူဝ်ၶိုၼ်းၸူဝ်ႈၶၢဝ်းယဝ်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးတူၺ်းၶၢဝ်ႇငၢဝ်းၸိူင်ႉၼႆၼႆႉၶႃႈၼႃႇ လၢႆလၢႆၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ ဝႃႈ ဢူဝ်း ပေႃးပဵၼ်တၢင်ႇတီႈတၢင်ႇမိူင်းၼႆႉ ၸွင်ႇလႆႈထုၵ်ႇၺႃးတီႉယွပ်းၵုမ်းတူဝ်ၵေႃႈဢမ်ႇႁူႉၼေႃႈ ဝႃႈပေႃးပဵၼ်မိူင်းဢင်းၵိတ်ႉၶဝ် ဢမ်ႇၼၼ်ၵေႃႈ မိူင်းတၢင်းဝၼ်းတူၵ်းၶဝ်ၼႆႉတႄႉ ပေႃးဝႃႈႁဵတ်းၽိတ်းၼႆတႄႉ ၺႃးတႄႉၼေႃႈ ဝႃႈဢမ်ႇဝႃႈတေပဵၼ်ၵူၼ်းဝၢၼ်ႈယူဝ်းယူဝ်းႁႃႉ ၵူၼ်းယႂ်ႇၵူၼ်းလူင်ႁႃႉ ပႃးၸဵမ်ၵူၼ်းၼႂ်းၶိူဝ်းႁေႃၶမ်းၵေႃႈဢမ်ႇလွတ်ႈ ပၵ်းပိူင်မၢႆမီႈပိူၼ်ႈၼႆႉ ယမ်တႄႉတႄႉၼေႃႈ ၼႆၶႃႈဝႃႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉ တီႈဢၼ်ၵဵဝ်ႇၶွင်ႈၼၢင်းယိင်းဝႃႈႁင်ဝႃႈ ႁဵတ်းၸိူင်ႉၼႆ မၢင်တီႈမၢင်ႁၢင်ႈၵေႃႈမီးယူႇၼေႃႈ ၵူၺ်းၵႃႈဝႃႈ ဢမ်ႇႁၼ်ပိူၼ်ႈဝႃႈႁိုဝ် ၵူၺ်းၵႃႈဝႃႈ ၼွၵ်ႈမိူင်းတႄႉ ဢမ်ႇလႆႈတႄႉၼေႃႈ ၼႆ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ႁဵတ်းၼႆၶႃႈၼႆႉ။ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၶႃႈလႃႇ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။